ၽၢတ်ႇလိပ်းၵေႃႈဢမ်ႇႁၢႆ ၽၢတ်ႇတၢႆၵေႃႈဢမ်ႇလိုမ်း ဝႃႈၼႆ ပိူၼ်ႈဝႃႈ။ ၸွင်ႇဝႃႈၼၼ်ၼေႃႈ။ ၽၢတ်ႇလိပ်းၸွင်ႇႁၢႆ ၽၢတ်ႇတၢႆၸွင်ႇလိုမ်း သမ်ႉၶိုၵ်ႉၸႂ်လႆႈၶိုၼ်း ဝႃႈၼႆ။ တေႃႈဢမ်ႇလိူဝ်သေ ၼၢႆးၵေႃႉၼိုင်ႈ သမ်ႉၺႃးၽူဝ်မဝ်းလဝ်ႈ ၽူဝ်ၶီႈလဝ်ႈ ဝႃႈၼႆ။ ၽူဝ်ပဵၼ်ၽူဝ်သင်ၵေႃႈ ၽူဝ်ၶီႈလဝ်ႈၼႆႉ ႁုတ်ႉၵိုမ်းမတ်ႉမၼ်ႈ ၶဝ်ၵေႃႈလႆႈဢဝ်ၵၼ်မႃး ဢမ်ႇၸၢင်ႈႁဵတ်းႁိုဝ်။ ၽူဝ်မၼ်းၼၼ်ႉၵေႃႈ ပေႃးမဝ်းလဝ်ႈမႃးၵေႃႈ သမ်ႉမႃးယၢင်ႇမႃးႁႅမ်မၼ်း ထုပ်ႉမၼ်း ပေႃႉမၼ်းၼႆႉ ႁူဝ်မၼ်းၼႆႉ သူတ်ႇသေႇသေႇ ဝႃႈၼႆၼေႃႈ။ ၼႆႉ မၼ်းသမ်ႉပႅတ်ႈလႆႈႁႃႉ သမ်ႉပႅတ်ႈလႆႈၼႆႉ ပိူၼ်ႈဝႃႈပႅတ်ႈႁေလႄႈ ၽူဝ်ၶီႈလဝ်ႈမႃးၼႆႉၼႆႉ သမ်ႉၸၢင်ႈပႅတ်ႈလူး ၸွင်ႇၸၢင်ႈပႅတ်ႈႁိုဝ်။ ၸင်ႇဝႃႈ ၸိူၵ်ႈသမ်ႇယေႃးၸိၼ်ႇၼႆႉ မၼ်းႁုတ်ႉၵိုမ်း ၸွင်ႇမၼ်ႈမၼ်ႈ သဵၼ်ႈမၼ်းတႄႉ ဢမ်ႇၸၢင်ႈႁၼ်ၵူၺ်းၼႆၼႃႇ။ ၸိူၵ်ႈဢၼ်ၼႆႉ သမ်ႉမတ်ႉမၼ်ႈယဝ်ႉ ဢၼ်ၼႆႉ ႁုတ်ႉၵိုမ်းမတ်ႉမၼ်ႈၼႆႉ လိမ်ႇၽၼ်းၵဵဝ်ႈတူဝ် လႆႈၶူဝ်လႆႈႁႆႈၼႆၼႆႉ မၢင်ပွၵ်ႈၵေႃႈ သမ်ႉလႆႈၶူဝ်ႁေ ၼႂ်းၽဝႁဝ်းၼႆႉ မၢင်ပွၵ်ႈၵေႃႈ သမ်ႉလႆႈႁႆႈႁေ ၸွင်ႇပဵၼ် ပဵၼ်။ မၼ်းၼၼ်ႉၵေႃႈ ပေႃးဝႃႈ မၼ်းၺႃးၽူဝ်မၼ်းၼႆႉ မႅၼ်ႈၸႂ်မၼ်းၵေႃႈ ပျေႃႇသိူဝ်းၸႂ်ႁေ လႆႈၶူဝ်ၼႃႇ။ ယၢမ်းမိူဝ်ႈၽူဝ်မၼ်းမဝ်းလဝ်ႈ သမ်ႉႁႅမ်မၼ်းၼႆၵေႃႈ ႁူဝ်မၼ်းသူတ်ႇ ၸွင်ႇမၼ်းဢမ်ႇလႆႈႁႆႈႁိုဝ်။ လႆႈႁႆႈဢၼ်ၼႆႉ လႆႈၶူဝ် လႆႈႁႆႈ လႆႈမႆႈ ဝႃႈၼႆ။ ယွၼ်ႉပိူဝ်ႈလႆႈၶီၸႂ်ၵေႃႈ ၽူဝ်မဝ်းလဝ်ႈမၼ်း ဢေႃႈ တေၵဝ်မဝ်းလူမ်ႉၵၢင်တၢင်းႁေ ၵႃးတေႁိပ်ႇႁူဝ်မၼ်း ၽႅပ်ႉပႅတ်ႈႁိုဝ်ၼေႃႈ၊ ၵဝ်သမ်ႉတေပဵၼ်မႄႈမၢႆႈႁိုဝ်ၼေႃႈၼႆ ၸွင်ႇမၼ်းလႆႈမႆႈႁိုဝ်။ လႆႈမႆႈၼႆႉ မႆႈၽႂ်မႆႈမၼ်း သူၵေႃႈဝႃႈၵေႃႈ မၼ်းမီးၸဝ်ႈလၢတ်ႈၵၼ် တီႈၵႅပ်ႈမၼ်းၵေႃႈ မၼ်းဢဝ်တၢႆၶိုတ်းၵၼ်လႆႈမူတ်းဢႃႈ။ ယဝ်ႉၵေႃႈမႆႈ ၽူဝ်မၼ်းၵေႃႈ သမ်ႉမႃးပဵၼ်ၶႅၵ်ႇမိူင်းၵူၼ်းၵူၺ်း ဢမ်ႇၸႂ်ႈႁိုဝ်။ ၵိၼ်လဝ်ႈၼမ်ပူၼ်ႉၼႆ သမ်ႉဢဝ်တပ်းၶႅမ်ႉၵႂႃႇႁေ ၵေႃႈမႆႈ သမ်ႉဢဝ်ၽူဝ်တၢႆပႅတ်ႈယဝ်ႉၼႆ ၵေႃႈမႆႈ ၽူဝ်တၢႆယဝ်ႉၼႆ ၽူဝ်ႁႅမ်ယူႇၵူႈဝၼ်းၵူႈဝၼ်း ၵူၼ်းၸိူဝ်းႁိမ်းႁွမ်းၸိူဝ်းၼၼ်ႉဝႃႈ ဢီႈဢိူၺ်း မႂ်းၵေႃႈပူၼ်ႉတုၵ်ႉၶမႂ်းဢေႃႈ၊ ၵမ်းၼႆႉ ၽူဝ်မႂ်းတၢႆ မၼ်းဢမ်ႇၸၢင်ႈႁႅမ်မႂ်းဢေႃႈၼႆ မၼ်းၵေႃႈလွမ်ၸူမ်းဢေႃႈ မိူဝ်ႈၸဝ်ႉၼႃႇ။ ပွၵ်ႈၼႆႉတႄႉ ႁူဝ်ဢမ်ႇလႆႈသူတ်ႇဢေႃႈၼႆၼေႃႈ။ ၵူၺ်းၵႃႈ ၸိူၵ်ႈဢၼ်ဢမ်ႇႁၼ်ၼႆႉ သမ်ႉႁုတ်ႉၵိုမ်းမတ်ႉမၼ်ႈဝႆႉၼႆ သမ်ႉၸႂ်တိတ်းဝႆႉၵေႃႈၼႆ။ မၢင်ပွၵ်ႈၵေႃႈ ၽၢတ်ႇလိပ်းၵေႃႈဢမ်ႇႁၢႆ ၽၢတ်ႇတၢႆၵေႃႈဢမ်ႇလိုမ်းၼႆ ယင်းၶိုၼ်းၶုၵ်းၸႂ်လႆႈၶိုၼ်းယူႇၼႆ ၸိူၵ်ႈဢၼ်ၼႆႉ ၸွင်ႇမၼ်းငၢႆႈငၢႆႈႁိုဝ်။ ငၢႆႈငၢႆႈ။ ၵမ်းၼႆႉ မၼ်းၵႂႃႇႁဵတ်းႁိုဝ် ၶုၵ်းၸႂ်လႆႈၼႆ တႃႇပွၵ်ႈၼိုင်ႈ မၼ်းသမ်ႉၵႂႃႇႁဵတ်းသင်ၵေႃႈဢမ်ႇႁူႉ တႂ်ႈတူၼ်ႈမႆႉ ၵႂႃႇၼင်ႈတႂ်ႈတူၼ်ႈမႆႉႁေၵေႃႈ ၵႃလမ် သမ်ႉမႃးယဵပ်ႇၺႃးၵိင်ႇမႆႉႁႅင်ႈဝႃႈၼႆ။ မႃးၸပ်းၼိူဝ်ၵိင်ႇမႆႉႁႅင်ႈ ၸိူဝ်းဢဝ်ၵိင်ႇမႆႉႁႅင်ႈ ၵၢၼ်ႉတူၵ်းမႃးႁေ မႃးပေႃႉသႂ်ႇၼႃႈၽၢၵ်ႇ ၸိူဝ်းဢဝ်ၸုၼ်မႃးဝႃႈၼႆၼေႃႈ။ ၼႃႈၽၢၵ်ႇၸုၼ်ႁေၵေႃႈ သမ်ႉပေႃးၸုၼ်ႁႅင်းၵေႃႈ တေႃႇတေၸုၼ်မႃးႁေ သမ်ႉၸဵပ်းဝႆႉတၢၼ်ႇတၢၼ်ႇၼႆၵေႃႈ မၼ်းသမ်ႉႁႆႈဝႃႈၼႆ။ ပိူၼ်ႈမႃးထၢမ် ႁိူဝ်ႈ ယင်းမႂ်းသမ်ႉႁႆႈလႃႇၼႆ ၶဝ်ၵေႃႈမႃးတူၺ်း မၼ်းၵေႃႈၸဵတ်ႉၼမ်ႉတႃၼႆ ၶဝ်ၵေႃႈဝႃႈ ဢူဝ်း မႆႉတူၵ်းသွင်ႇသႂ်ႇႁူဝ်မၼ်းၼႆ မၼ်းႁႆႈယူႇၼႆ ဢွၼ်ၵၼ်ဢဝ်ယႃႈမွင်ႇ ယႃႈပျုၵ်ႉသီႇ မႃးတႃးပၼ်ႁူဝ်မၼ်းၼႆ ယႃႇပေႁႆႈ မၼ်းဢမ်ႇၸဵပ်းၵွင်ၼႆ မၼ်းဢိတ်းဢွၼ်ႇၵူၺ်းဢႃႈၼႆ။ မၼ်းဝႃႈ ၸႂ်ႈ ဢၼ်ၵဝ်ႁႆႈၼႆႉ ၵဝ်ၶုၵ်းၸႂ်လႆႈႁွႆးၸဵပ်း မိူၼ်ၽူဝ်ၵဝ်ပေႃႉၵူႈပွၵ်ႈၼၼ်ႉၼႃႇ ဝႃႈ။